မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးလႄႇတီႈၼမ်ႉတူၵ်းတၢတ်ႇႁူၺ်ႈၵႅဝ်ႈၼႆၶႃႈ။ တႄႉၵေႃႈ မႃးဝႆႈတီႈ ဢၼ်ပဵၼ် ဢၼုသႃႇဝရီႇသၢႆး ၶူးသီႇဝိၸႆးၶႃႈၼေႃႈ။ ၵေႃႈ မႃးယူႇတႃႇတီႈၼႆႈ ၼမ်ႉတူၵ်းႁူၺ်ႈၵႅဝ်ႈပႃးၼႆၶႃႈ။ တီႈၼႆႈၵေႃႈ မၼ်းၵတ်းယဵၼ်လီဝႆႉၶႃႈ။ ၵေႃႈၼႆႉ ၵေႃႈလႆႈမႃးယွၼ်းၵုသူဝ်ႇၶႃႈၼေႃႈ။ တီႈဢၼုသႃႇဝရီႇသၢႆး ၶူးသီႇဝိၸႆးၼႆႉၵေႃႈ လႆႈဝႃႈ ၸိုဝ်ႈယႂ်ႇဝႆႉၼႆၶႃႈၼေႃႈ။ ဢၼ်တႃႇတီႈပိူၼ်ႈမႃးယွၼ်းၵုသူဝ်ႇတၢင်းလီၼႆၶႃႈ။ ဢၼ်ၼႆႉပဵၼ်တၢင်းၶိုၼ်ႈလွႆသုထိပ်ႉၼႆၶႃႈ။ ၼႆႉၵေႃႈ ၶႃႈမႃးၵဵင်းမႆႇ ၵမ်ႈပႃႈၼမ် ပေႃးပဵၼ်ၵူၼ်းၵဵင်းမႆႇတႄႉ တေယၢမ်ႈမႃးၵၼ်ၼႃႇၶႃႈၼႃႇ။ ၵေႃႈပဵၼ်ပႃႇထိူၼ်ႇၼႆၶႃႈၼေႃႈ၊ ပႃႇထိူၼ်ႇ ပဵၼ်သၽႃႇဝ မီးၼမ်ႉတူၵ်း ဢႆႈၶႃႈ ၼမ်ႉပေႃးယႂ်ႇၶႃႈၼေႃႈ၊ ၼမ်ႉပဵၼ်ပေႃးယႂ်ႇၵႃႈႁိုဝ်။ တူၵ်းတၢတ်ႇႁူၺ်ႈၵႅဝ်ႈၼႆၶႃႈ။ ဢွၼ်ပီႈၼွင်ႉၵေႃႈ ၶဝ်ႈမႃးလူတူၺ်း သၽႃႇဝၸွမ်းၵၼ်ၼႆၶႃႈၼႆႉ။ ၶႃႈ ၶွပ်ႈၶုၼ်းၶႃႈ။